မီးသင်ၼႆ မႃးလႄႈလႄႈ မႂ်း။ ဢူၺ်း ၶဝ်ႈၵေႃႈတွင်ႉမႆႈၼႃႇၼႆႉ။ ၵုမ်ႇႁဵတ်းသင်ၼၼ်ႉ ဢွင်ႇမိူင်း မႃးၼႆႉလႄႈ။ ယႃႇ ယုင်ႈၵိုၼ်း။ ဢီႈသင်ပႆႇမႃးၼၢၼ်းမႃးၼႆႉ။ ၵဝ်ၵႂႃႇသိုဝ်ႉၽူင်းမႃးၼႆႉ ၵႃႈဝႆႉၵွၼ်ႇၼႆႉၼႃႇ။ ပႆလူး။ ၸိူင်ႉၼႆမၼ်းၼႄၵဝ်ၼႆႉ။ တႃႇတေလႆႈၼႆႉမႃးၼႆႉ မၼ်းထၢင်ႇႁၢင်ႈထုၵ်ႇပေႃးပေႃးဝႆႉႁၼ်ႉၼႆႁႃႉ။ ၵဝ်ႁဵတ်းၵၢၼ်တင်းလိူၼ်ၼႆႉ တင်းတႃႇတေသိုဝ်ႉၼႆႉ ၵဝ်လႆႈၵိၼ်ၼမ်ႉၽိတ်ႉၵူႈၼႂ်ၼႆႉ။ ၵဝ်ဢမ်ႇၶႂ်ႈႁူႉ မႂ်းၶႂ်ႈၵိၼ်ၼမ်ႉၽိတ်ႉယၢင်ႇၵေႃႈယဝ်ႉ။ မိူဝ်ႈလဵဝ်ၼႆႉ ၵဝ်တွင်ႉမႆႈၶဝ်ႈၼႃႇၼႆႉ။ ၵႂႃႇသိုဝ်ႉမႃးပၼ်ၵဝ်လႆႈမႃး။ မီးလၢႆလၢႆငိုၼ်းမႂ်း။ ဢိူဝ်ႈ ဢီႈသင်။ ၵဝ်ႁဵတ်းႁိုဝ်မီးငိုၼ်း ၵဝ်ပေႃးၵႂႃႇသိုဝ်ႉၽူင်း ၵဝ်ငိုၼ်းၵဝ်သဵင်ႈမူတ်းယဝ်ႉၼႆႉ။ လၢတ်ႈၸိူင်ႉၼႆတႃႇသေႇ ၵဝ်တေၵႂႃႇသိုဝ်ႉၽူင်းၵူၺ်းၵဝ်။ ဢိူဝ်ႈ ႁဵတ်းၼႆၵႃႈ။ ၸင်ႇလႄႈၼႆႉ ၵႅမ်ႇလၢင်ၼႆႉဝႃႈ ၵႅမ်ႇလႃ ၵႅမ်ႇလီဢႃႈ မူႇၵူၼ်းလဵဝ်ၵူၼ်းႁွင်ႉ ပဵၼ်ၶွင်ၶဝ်ဝႆႉ။ ဢူဝ်ႈ မႅပ်ႈလိၼ်ႉ လႆႈမုၼ်မႅပ်ႈလိၼ်ႉ။ ႁဵတ်းၼႆလႃႇ။ ဢိူဝ်ႈ ႁဵတ်းၼႆၵေႃႈလႆႈ။ ၵမ်းၼႆႉ ထႆႇယူႇၵမ်းၼႆႉ ယူႇလႅၼ်ႈ လႅၼ်ႈ လႅၼ်ႈ ယၢင်ႇၼႆႉ ၽူင်းၵဝ် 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 ၵႂႃႇယဝ်ႉ ၵႂႃႇလႄႈၼႆႉ။ လႆႈတၢင်းၼိူဝ်ၵေႃႈဢမ်ႇလႆႈ လႆႈတၢင်းသၢႆႉၵေႃႈဢမ်ႇလႆႈ တၢင်းၶႂႃၵေႃႈဢမ်ႇလႆႈ မၼ်းလူဝ်ႇလႆႈယွမ်းဢႃႈ။ ၵေႃႈမႃးယွမ်း တၢင်းၵႂႃႇဝၼ်းၼႆႉ ၶဝ်ၸႂ်ႉမႃး ဢူၼ်လင်မႃးယဝ်ႉႁႃႉ။ မၼ်းယူႇၼႂ်းၵမ်ႈၽွင်ႈၶဝ် ယူႇၼႂ်းၵူႈ ပၵ်းမိူဝ်းဢႃႈ။ တီႈလႂ်ၵေႃႈၵေႃႈ ဢူဝ်ႈ မႃးလႄႈ မႂ်းမေႃဝႆႉႁဵတ်းၼႆဢႃႈၼႆႉ။ မႃးလႄႈ ဢၢႆႈ ၶႂ်ႈႁႆႈၼႃႇဝႃႈ ႁႃၵူၼ်းၵိၼ်ၼႃႇ။ ၼႆႉမၢင်တႄႉၼႆႉ ၽူင်းၵေႃႈၵွႆ တၢင်းၼၼ်ႉၵေႃႈ ၵေႃႈၶျေႃႉၵွၼ်ႇမႂ်း မႃးလႄႈ။ မႂ်းဢဝ်ၶဵဝ်ႈၶွၼ်းၼႆႉ ဢီႈၼႆႉ။ မႃးလႄႈ ပိူင်။ ယၢင်ႇၼႆႉ မႃးယူႇၵႂႃႇထႅင်ႈၼႆႉ တွင်းဝႆႉ ယႃႇမႃးယူႇၵႂႃႇထႅင်ႈ။ မိူဝ်းၼႃႈမႃးၸဵပ်းၼႆႉ မႃးလႄႈၵွၼ်ႇၼေႃႈ။ မႂ်းပိၵ်ႉပိူတ်ႇငဝ်ႈယူႇလီလူး။ မႂ်းၵႂႃႇလႄႈမႃးၼႆႉႁႃႉ။ ၵွၼ်ႇလဵဝ်မႃးၵေႃႈ မႃးၵေႃႈ ၼႆႉၵေႃႈ ၶွင်မိူင်းပဵၼ်သင်ၽွင်ႈၼႆႉ။ ၶဵဝ်ႈၵမ်ႈၶွၼ်း ၵေႃႈၵမ်ႈၽိတ်းမႄႈယိင်းယၢင်ႇလႃႇၼႆႉ။ ဢလူဝ်း တႆးႁႂ်ႈၵေႃႈၸဵပ်း မႃးဝႃႈၼႆထႅင်ႈဢေႃႈ။ ဢလူဝ်း လႃႇလႃႇ။ ဢဝ်လႄႈ ဢဝ်ၽူင်းလႄႈ။ ၽူင်းၵေႃႈၵွႆ။ ဢူဝ်ႈ။ ဢိူဝ်ႈ မႃးပိုတ်ႇထႅင်ႈ ၵွႆထႅင်ႈဢေႃႈၼႆႉ။ မႃးၵႂႃႇ။ ယွၵ်ႇဢေႃႈ ယွၵ်ႇဢေႃႈမႃး။ ဢၼ်တီႈၼၼ်ႈၼႆႉ ၶႃႈတေမိူဝ်း ၸႂ်ႉၼႃႈႁဝ်းတီႈဝၢၼ်ႈ မီးဝူင်ႈၼိုင်ႈ မိူဝ်းၸွမ်းၼႆ။ ဢိူဝ်ႈ တူၺ်းၵႃႈ ပေႃးတၢင်းၵေႃႈ တေမိူဝ်းသူင်ႇၼႆ။ ဝႃႈၼႆ လီမေႃ ၵႂႃႇၽိတ်းပိူၼ်ႈတိင်ႇတိင်ႇ မိူဝ်ႈၼၼ်ႉၵေႃႈ ၵႂႃႇၸႂ်ႉမႂ်း မႂ်းၵေႃႈၽိတ်းပိူၼ်ႈႁႅင်း။ ၽိတ်းယဝ်ႉ ပိူၼ်ႈဢဝ်လွင်ႈဢဝ်ၸႂ်လႃႈ။ ပေႃးတၢင်းၵေႃႈ ၽိတ်းၵႂႃႇသူင်ႇၼႆ။ ဢူၺ်း ဢီႈၼႆႉ မၼ်းဢဝ်ၽူင်းၵေႃႈၵွႆမၼ်းၵႆႈၼႆႉ။ ဢူၺ်း ဢူၺ်း ၸႂ်ႈ တႆးၵေႃႉ ၼႆႉဢဝ်သင်လႆႈ။ မႂ်း ၽီႈၵေႃႈလီလီ မိူဝ်းၼႃႈမႃးၵေႃႈ ပေႃးၸႂ်ႉမႂ်းၵူၺ်းၼႃႇ။ ဢိူဝ်ႈ ၵႂႃႇ မိူဝ်း လပ်းၼမ်လႃႈ။ ႁႃး ဢီႈသင်ၼႆႉ။ ဢိူဝ်ႈ မႃးလႄႈ မႃးလႄႈ။ တွင်ႉၵေႃႈၸဵပ်း ၽူင်းၵေႃႈၵွႆ ၵွႆ မိူဝ်းလႄႈ ၵွႆလႄႈ။ ဢႅင်ႇ ပီႈဝူင်းလိူၼ် မီးၵူၼ်းတၵ်းၼွင်ႉၽိတ်းတီႈလဵဝ်ၼႃႇ ၼွင်ႉပွင်ႇၸႂ်ဝႃႈ။ ဢိူဝ်ႈ ပီႈၵေႃႈပွင်ႇၸႂ် ၸဵမ်ပိူၼ်ႈထၢမ်ၽိတ်းၼွင်ႉတိၵ်းတိၵ်းၵၼ်ၼႃႇ လၢႆပွၵ်ႈၵေႃႈၼႃႇ သွင်ပွၵ်ႈၵေႃႈၼႃႇ ဢိူဝ်ႈၼႃႇ။ ဢိူဝ်ႈ ၼၼ်ႉပီႈဝူင်းလိူၼ် ၸၢင်ႈၵူၼ်းၼေႃႈ။ ၼၼ်ႉၼႃႇ ၵေႃႉမိူၼ်ၼွင်ႉ ပဵၼ်ၵေႃႉၼၼ်ႉၼႃႇ ပဵၼ်ၵေႃႉၼၼ်ႉၵမ်းလဵဝ်။ ႁိူၺ်း မႃးလႄႈႁွမ်။ မၼ်းမႂ်းၵႄႈၼႆႉ ၵေႃႈမီးသွင်ၵေႃႉပီႈၼွင်ႉႁႃႉ။ ဢိူဝ်ႈ ၵူၺ်းၵေႃႈဢမ်ႇပွင်ႇၸႂ် ၵေႃႈဝႃႈ ပိူၼ်ႈဝႃႈ မူႇၼုမ်ႇႁွမ် မူႇၼုမ်ႇႁွမ်ယဝ်ႉ ၵေႃႈၵူႈႁူႉယဝ်ႉၼႆၵေႃႈ။ မၼ်းၼွင်ႉတႄႉၼေႃႈ ပဵၼ်ပီႈၼွင်ႉၵၼ်ယဝ်ႉ။ ၼွင်ႉဢမ်ႇလႆႈယိၼ်းယဝ်ႉဝႃႈၼႃႇ။ ယၢင်ႇၼၢင်းတႄႉၼၼ်ႉၼေႃႈ။ ဢူၺ်း ဢမ်ႇလမ်လပ်းပႆႇပွင်ႇၼႃႇ ဝႃႈမီးပီႈၼွင်ႉၼႃႇ။ မိူဝ်းထၢမ်ဢူႈသူတူၺ်းၼႄႇ။ ဢိူဝ်ႈ ပႆႇ ထၢမ် ၶႃႈၵႂႃႇပၼ်။ မႃးလႃႈၶႃႈမိူဝ်း။ ဢိူဝ်ႈ ၵႂႃႇမိူဝ်း ၵႂႃႇမိူဝ်းလႄႈ ပေႃးၼၼ်ၵေႃႈ။ ယင်းၵေႃႈဢမ်ႇႁူႉတီႈဝူင်ႈလိူၼ် ႁူႉၸႃႉဝႆႉလႃႈ။ တွင်းၸႂ်ႈ ဢမ်ႇႁူႉ။ ၵဝ်ဝႃႈတႄႉ ပိူၼ်ႈၵေႃႈပဵၼ်ပေႃႈမႄႈလဵဝ်ၵၼ်ယူႇ။ ဢူၺ်း ယႃႇလၢတ်ႈလႄႈပေႃႈ။ ယႃႇ ယႃႇ ၵႃႈၼၼ်ႉ။